သၵိၼ်းဢွၵ်ႇမႃးယၢင်ႇၼႆ။ ဢူဝ်ႇၶေႇ။ ထိုင်ယဝ်ႉ ထိုင်။ မၼ်းၵဵမ်း။ ဢၼ်ၼႆႉငႆႈ เดี๋ยวผมลองดู သၵိၼ်းဢွၵ်ႇမႃးယၢင်ႇၼႆ။ ဢူဝ်ႇၶေႇယူႇ။ ၵေႃႈတူင်ႉၼႆၼေႃႈ။ တၢႆ။ ဢူဝ်ႇၶေႇ မႂ်ႇသုင်ၶႃႈၼေႃႈ။ ၼႆႉၵေႃႈ ဝၼ်း RP မႂ်ႇပိုတ်ႇယဝ်ႉၶႃႈၼေႃႈ။ ထႅင်ႈ 30 သၵၢၼ်ႇၼႆႉၶႃႈၼေႃႈ။ ၶႃႈတေမႃးပိုတ်ႇ RP မိူဝ်ႈၼႆႉသေ ၵဵပ်းလဵၼ်ႈၶႃႈ သွင်သွင်ၶႃႈၼေႃႈ။ သင်ၵေႃႉၶႂ်ႈလႆႈ ၶႂ်ႈၵဵပ်းသွင်သွင်ၼႆၵေႃႈ တႄႇမီးတႄႉၵေႃႉၼႆၵေႃႈ ယႃႇလိုမ်းတူၺ်းမႃးတၢင်းၼႆႉၶႃႈၼေႃႈ။ ယႃႇလိုမ်းတူင်ႉတၢင်ႇမႃးၶႃႈ။ ၶႃႈတေဢဝ် ID ၶႃႈ ပၼ်ဝႆႉၽၢႆႇတႂ်ႈၶွမ်းမႅၼ်ႉသေ ID ၶႃႈမႃးသေ လဵၼ်ႈသွင်သွင်ၸွမ်းၵၼ်ၶႃႈၼေႃႈ။ ၵူႈၵေႃႉၼေႃႈ ၵဵပ်းသွင်သွင်ၶႃႈ ၸွမ်းၵၼ်ၶႃႈၼေႃႈ။ 3 ဝၼ်းၶႃႈၼေႃႈ။ 3 ဝၼ်းၼႆႉ ႁဝ်းၶႃႈလႆႈထိုင်ၵၼ်လႄႈ ၵေႃႈပႆႇႁူႉၶႃႈၼေႃႈ။ ၶဝ်ၵေႃႈလႆႈ ပေႃးၶႃႈမီးၶႂ်ႈယၢမ်ႈ ၶႃႈလႆႈၵဵပ်းၵႂႃႇၶၢင်ႈ 9 ဝၼ်း 10 ဝၼ်း ပေႃးမီးၶႂ်ႈယၢမ်ႈ 3 ဝၼ်းၶႃႈၼေႃႈ။ ဢၼ်တႃႇၼႂ်းဝၼ်းမိူဝ်ႈၼႆႉတႄႉ ၶႃႈလႆႈမႃးပိုတ်ႇ RP ၼႆႉၶႃႈ။ ဢူဝ်ႇၶေႇ RP ၶႃႈၵေႃႈ ၼပ်ႉၶႂ်ႈယၢမ်ႈမၼ်းပူၼ်ႉၵႂႃႇၶႃႈၼေႃႈ။ ႁဝ်းၶႃႈမႃးၶဝ်ႈၵေႃႈ ပႂ်ႉၵမ်ႈဢိတ်းၶႃႈၼေႃႈ။ ဢူဝ်ႇၶေႇ ၶဝ်ႈလႆႈ။ ဢူဝ်ႇၶေႇ let's go။ ႁဝ်းၶႃႈမႃးပိုတ်ႇၸွမ်းၵၼ်ၶႃႈၼေႃႈ။ ႁဝ်းၶႃႈမႃးတူၺ်း RP မႂ်ႇၶႃႈၼေႃႈ။ ဢူဝ်ႇၶေႇ let's go။ ႁဝ်းၶႃႈပႆႇပိုတ်ႇဢၼ်ၼႆႉၶႃႈၼေႃႈ။ ဢၼ်ၼႆႉႁၢမ်ႈပိုတ်ႇၶႃႈၼေႃႈ။ ဢၼ်ၼႆႉတေပိုတ်ႇၵေႃႈ မၼ်းၵေႃႈမီးလွင်ႈသင်မႃးၶႃႈၼေႃႈ။ ၶႃႈမႃးပိုတ်ႇၵၼ်ၼႆလႄႈၶႃႈၼေႃႈ။ ဢေႃႈ ဢၼ်ၼႆႉမၼ်းၸႂ်ႈၶႃႈ။ လိုမ်းပိတ်းတီႈလႄႈၶႃႈ။ ဢၼ်ၼႆႉၶႃႈၼႃႈ။ ပိုတ်ႇၵၼ်ၶႃႈၼေႃႈ။ Let's go။ ၶႃႈၼႃႈ မၼ်းၵေႃႈ ဝၢၼ်ၸဵမ် ၼႆႉၸႂ်ႈၶႃႈၼႃႈ။ ၵမ်းၼႆႉၶႃႈၵေႃႈ မႃးတူၺ်းၼႆၶႃႈၼႃႈၼေႃႈ။ ႁႂ်ႈလႄႈၼႆၶႃႈၼႃႈ။ ဢူဝ်ႇၶေႇ တီႈၼႆႈၵေႃႈ ယဝ်ႉယၢၵ်ႇၵႂႃႇၶႃႈၼေႃႈ။ ယဝ်ႉၵေႃႈ ၶႃႈမႃးၵဵပ်းဢၼ်ၼႆႉၶႃႈၼေႃႈ။ ၵဵပ်းၵေႃႈ ၵဵပ်းယဝ်ႉၵႂႃႇမူတ်းယဝ်ႉၶႃႈၼေႃႈ။ ဢူဝ်ႇၶေႇ။